မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၶမ်ႈၶိုၼ်းၼႆႉၵေႃႈ မႃးၽူပ်ႉထူပ်းၺႃးၵၼ် လိုၵ်ႉထႅင်ႈဢိတ်းၼိုင်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 13 လိူၼ်ထူၼ်ႈ 1 ပီ 2026 ႁဝ်းၶႃႈ မႃးၽူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶိုၼ်းလိုၵ်ႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ မႃးတူၵ်းလိုၼ်းထႅင်ႈဢိတ်းၼိုင်ႈၶႃႈ။ ပီႈၼွင်ႉၶဝ်ၵေႃႈ လႆႈပႆၼွၼ်းၵေႃႈ မႃးပၼ်ႁႅင်းၵၼ်လႆႈ မႃးပၼ်တၢင်းႁၼ်ထိုင်ၵၼ်လႆႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း လွင်ႈၶိုပ်ႈၼႃႈ ပၢင်ၼႄၵၢင်ၸႂ် ၵူၼ်းမိူင်းဢီႇရၢၼ်းၶဝ် ထႅင်ႈဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈ ၼႂ်းလုမ်ႈၾႃႉၼႆႉ လၢႆလၢႆမိူင်းၵေႃႈ ဢွၼ်ၵၼ်သူၼ်ၸႂ်သႂ်ႇၸႂ် တင်းၼမ်တင်းလၢႆ။ ၼင်ႇႁိုဝ် ၵူၼ်းမိူင်းတႆးႁဝ်း ပေႃးတေလႆႈႁူႉၶိုတ်းတၼ်းၼႆ ၶႃႈၵေႃႈ တေဢဝ်မႃးတေႃႇတႆႇၶႆႈၼႄပၼ် ၸိူဝ်းဢၼ်ၶႂ်ႈႁူႉ ၶႂ်ႈထွမ်ႇ ၶႂ်ႈငိၼ်း ၼၼ်ႉၶႃႈၼေႃႈ။ ပၢင်ၼႄၵၢင်ၸႂ် ၼႂ်းမိူင်းဢီႇရၢၼ်းၼႆႉ လႆႈဝႃႈမီးမႃး ၸမ်ႁိမ်း 2 ဢႃးတိတ်ႉယဝ်ႉ 2 ဝူင်ႈယဝ်ႉၶႃႈၼေႃႈ။ ၼႂ်းၶၢဝ်းယၢမ်းမွၵ်ႈ 2 ဢႃးတိတ်ႉ 2 ဝူင်ႈၼႆႉ လႆႈဝႃႈ ၵူၼ်းမိူင်းဢီႇရၢၼ်းၶဝ် လုၵ်ႉၶိုၼ်ႈမႃးၼႄၵၢင်ၸႂ်တေႃႇ လူင်ပွင်ၸိုင်ႈဢီႇရၢၼ်း ႁၢဝ်ႈႁႅင်းဝႆႉ။ ဢၼ်ပဵၼ်ၽၢႆႇ ဢႃႇယႃႇတူဝ်ႇလႃႇ ၽူႈၼမ်းၶွင်ဢီႇရၢၼ်းၼႆႉၵေႃႈ လႆႈဝႃႈ ၸႂ်ႉလွၵ်းလၢႆးမႆႉၶႅင် တွပ်ႇၶိုၼ်း ၽူႈၼႄၵၢင်ၸႂ်ၶဝ် ႁၢဝ်ႈႁႅင်းဝႆႉၼင်ႇၵဝ်ႇၶႃႈၼေႃႈ။ မိူဝ်ႈဝႃး ၽၢႆႇတၢင်း သိုဝ်ႇၶၢဝ်ႇတၢင်ႇမိူင်းၶဝ် ဢွၵ်ႇမႃးပိုၼ်ၽၢဝ်ႇဝႃႈ ၵူၼ်းမိူင်းဢၼ်ၼႄၵၢင်ၸႂ် တီႈၼႂ်းမိူင်းဢီႇရၢၼ်းၼၼ်ႉ တၢႆၵႂႃႇ 500 ၵေႃႉၼႆ။ ၵူၺ်းၵႃႈ မိူဝ်ႈၼႆႉသမ်ႉ မိူဝ်ႈဝႃးမႃးမိူဝ်ႈၼႆႉၵူၺ်း လႆႈဝႃႈ ထိုင်မႃး 2000 ၵေႃႉယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶႆႈၵႂႃႇၼႅဝ်းတၢင်း မိၼ်းဢွင်ႇလႅင်ႇ မႃးၵမ်းလွႆးလွႆးၶႃႈၼေႃႈ။ ၵူၼ်းမိူင်းဢၼ်တၢႆၵႂႃႇ 2000 ၵေႃႉၼႆႉ ပဵၼ်ၵူၼ်းမိူင်းတီႈဢၼ်လုၵ်ႉၶိုၼ်ႈမႃးတေႃႇသူႈ တွၼ်ႈတႃႇသုၼ်ႇလႆႈသုၼ်ႇပဵၼ် ၵူၼ်းမိူင်းဢီႇရၢၼ်း ႁႂ်ႈပေႃးမီးလွင်ႈၽဵင်ႇပဵင်း ယဝ်ႉၵေႃႈ ႁႂ်ႈပေႃးမီးလွင်ႈယူႇငၢႆႈ လူမ်ၸႂ် ၼႂ်းၵၢၼ်ယူႇၵၢၼ်ၵိၼ် ၵၢၼ်ႁဵတ်းၵၢၼ်သၢင်ႈၼၼ်ႉၶႃႈၼေႃႈ။ ၵဵဝ်ႇၶွင်ႈလူၺ်ႈလွင်ႈပၢႆးမၢၵ်ႈမီး ၵူႈၸိူဝ်ႉၵူႈဢၼ်ၼႆႉ ၵူၼ်းမိူင်းဢီႇရၢၼ်းၼႆႉ မိူင်းၶဝ်ပဵၼ်မိူင်းၵႂၢင်ႈယႂ်ႇ ယဝ်ႉၵေႃႈ မိူင်းၶဝ်မီးၼမ်ႉမၼ်း ပဵၼ်ဝႆႉထီႉသီႇၶွင်ၵမ်ႇၽႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉသမ်ႉ ၵူၼ်းမိူင်းဢီႇရၢၼ်းၶဝ် လႆႈထူပ်းတၢင်းယၢပ်ႇ လွင်ႈၵၢၼ်ၸႂ်ႉၸၢတ်ႈပၢၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵဵဝ်ႇၵပ်းလွင်ႈငိုၼ်းၵေႃႈ ဢမ်ႇပေႃးမီးၵႃႈမီးၶၼ်ၼႆ ၵမ်းၼႆႉ လၢႆးလႆႈၵေႃႈ ဢမ်ႇပေႃးမီးၼႆ ႁဵတ်းႁႂ်ႈၵူၼ်းမိူင်းဢီႇရၢၼ်းၶဝ် ဢမ်ႇယိူၼ်ႉလႆႈ ဢမ်ႇၵၼ်ႈလႆႈသေလႄႈ လုၵ်ႉၶိုၼ်ႈမႃး ၼႄၵၢင်ၸႂ် လိုပ်ႈလမ်းပႅတ်ႈ ဢႃႇယႃႇတူဝ်ႇလႃႇ ၶႃႇမၼေႇဢီး ဢၼ်ပဵၼ်ၽူႈၼမ်းသႃႇသၼႃႇ ယဝ်ႉၵေႃႈ ပဵၼ်ၽူႈၼမ်းဢၼ်သုင်သုတ်း ၼႂ်းမိူင်းဢီႇရၢၼ်းၶႃႈၼေႃႈ။ ၵူၼ်းတၢႆ 2000 ၵေႃႉၼႆႉ တူဝ်ႇၼႄႇထရမ်ႉၵေႃႈ လႆႈငိၼ်းၶၢဝ်ႇဝႃႈ တူဝ်ႇၼႄႇထရမ်ႉၼႆႉ ၸီႉသင်ႇၶိူင်ႈမိၼ် ဢၼ်ယူႇတီႈၵႃႇတႃႇၼႆႉ ဢွၵ်ႇယဝ်ႉၼႆၶႃႈၼေႃႈ။ ၼႆႉၵေႃႈ ဢမ်ႇႁူႉဝႃႈ တေၵႂႃႇႁၢင်ႈႁႅၼ်း ၶဝ်ႈပၢင်တိုၵ်းၵမ်းလဵဝ်ႁႃႉ ဢမ်ႇၼၼ်ၵေႃႈ ပဵၼ်ၵၢၼ်လွၵ်ႇၽူႈၼမ်းဢီႇရၢၼ်းႁႃႉၼႆၵေႃႈ ပႆႇၸၢင်ႈဝႃႈလႆႈၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၶၢဝ်ႇတၢင်းမိူင်းၶႄႇၶဝ်ဢွၵ်ႇဝႆႉၼႆၶႃႈၼေႃႈ ဝႃႈဢမေႇရိၵၢၼ်ႇႁၢင်ႈႁႅၼ်းတူင်ႉၼိုင် ဢဝ်ၶိူင်ႈမိၼ်ၼႂ်းတီႈမိူင်းၵႃႇတႃႇၶႃႈၼေႃႈ။ ၼႂ်းတႃဝၼ်းဢွၵ်ႇၵၢင်ၼႆႉ တီႈၵႃႇတႃႇၼႆႉ လႆႈဝႃႈပဵၼ်တပ်ႉသိုၵ်းဢၼ်ယႂ်ႇ တွၼ်ႈတႃႇဢမေႇရိၵၢၼ်ႇ ၸႂ်ႉႁႅင်းသိုၵ်းဝႆႉလၢႆမိုၼ်ႇယူႇဝႆႉၶႃႈၼေႃႈ။ တီႈၼႆႈၵေႃႈ တေမီးၶိူင်ႈလၢၵ်ႈၼၢၵ်ႈၵၼ် ၶိုတ်းၸၼ်ႉၶိုတ်းၵၢပ်ႈ တင်းၼမ်တင်းလၢႆ ယူႇဝႆႉတီႈၼႂ်းမိူင်းၵႃႇတႃႇၼေႃႈ။ ၵႃႇတႃႇၼႆႉၵေႃႈ ပဵၼ်ဢူၺ်းလီၶွင်ဢမေႇရိၵၢၼ်ႇၶႃႈၼေႃႈ။ ယဝ်ႉၵေႃႈ ပဵၼ်မိူင်း ဢမ်ႇၸႂ်ႈမိူင်းယႂ်ႇ ၵူၺ်းၵႃႈဝႃႈ ပဵၼ်မိူင်းဢၼ်လႆႈဢမေႇရိၵၢၼ်ႇ ဢဝ်တပ်ႉသိုၵ်းဢမေႇရိၵၢၼ်ႇ ၵႂႃႇတင်ႈဝႆႉသေလႄႈ ႁူမ်ႇလူမ်ႈပၼ်မိူင်းၵႃႇတႃႇၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးလုၵ်ႉဢဝ်တီႈၵႃႇတႃႇၼႆႉ ၵႂႃႇတီႈဢီႇရၢၼ်းၼႆႉ မၼ်းတေဢမ်ႇပေႃးၵႆၼၼ်ႉၶႃႈၼေႃႈ။ မၼ်းတေၸႂ်ႉၶၢဝ်းယၢမ်းဢမ်ႇပေႃးႁိုင် ယဝ်ႉၵေႃႈတေႁဵတ်းၵၢၼ်လႆႈဝႆး။ ဢၼ်ၼႆႉၵေႃႈ ၽၢႆႇတၢင်းသိုဝ်ႇၶၢဝ်ႇမိူင်းၶႄႇၶဝ် ဢွၵ်ႇမႃးပိုၼ်ၽၢဝ်ႇဝႃႈ ဢမေႇရိၵၢၼ်ႇႁၢင်ႈႁႅၼ်းတူဝ်ႈတၼ်း ဢဝ်ၶိူင်ႈမိၼ်တီႈၵႃႇတႃႇၼႆႉ မိၼ်ဢွၵ်ႇယဝ်ႉၼႆၶႃႈၼေႃႈ။ မိၼ်ဢွၵ်ႇၼႆႉ ဢမ်ႇႁူႉဝႃႈတေၵႂႃႇလူင်းတီႈလႂ်တႄႉ ဢမ်ႇပႆႇႁူႉၼၼ်ႉၶႃႈၼေႃႈ။ ၶႄႇၶဝ်ၵေႃႈ ပႆႇလၢတ်ႈၼႄလၢႆးႁူဝ်ယွႆႈယႅမ်ႉမၼ်း ၶႄႇၶဝ်ၶၢတ်ႈလၢမ်းဝႆႉဝႃႈ လႅပ်ႈတေၵႂႃႇတိုၵ်းဢီႇရၢၼ်းၼႆၶႃႈၼေႃႈ။ ၵမ်းၼႆႉ မၼ်းသွတ်ႇၶွင်ႉၵၼ်တင်း ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼၼ်ႉၵေႃႈ ဢွၵ်ႇမႃးပိုၼ်ၽၢဝ်ႇဝႃႈ ႁႂ်ႈၵူၼ်းမိူင်းဢမေႇရိၵၢၼ်ႇ ဢၼ်ယူႇဝႆႉၼႂ်းမိူင်းဢီႇရၢၼ်းၼၼ်ႉ ဢွၵ်ႇသဵင်ႈသဵင်ႈ ယဝ်ႉၵေႃႈ ဢွၵ်ႇၼႂ်းၶၢဝ်းယၢမ်းဢၼ်ဝႆးၽႆးၼၼ်ႉၶႃႈၼေႃႈ။ ၶဝ်ဝႃႈ เร่งด่วน ၼႆၶႃႈၼေႃႈ။ ၼႂ်းၶၢဝ်းယၢမ်းဢၼ်ဝႆးၽႆး ဢၼ်ႁိပ်ႈၼႅတ်ႈ ဢၢႆႈဢွၵ်ႇၵႂႃႇၸမ်မိူင်းလႂ်ၵေႃႈ ဢွၵ်ႇၵႂႃႇမိူင်းၼၼ်ႉၵွၼ်ႇၼေႃႈ။ ဢမ်ႇဝႃႈတေၵႂႃႇတၢင်း ၶဝ်ႈၵႂႃႇတၢင်းဢီႇရၢၵ်ႈၵွၼ်ႇၵေႃႈလႆႈ ဢီႇရၢၵ်ႈၵွၼ်ႇၵေႃႈလႆႈ ၶဝ်ႈမႃးတၢင်းၵျေႃႇတႅၼ်ႇၵေႃႈလႆႈ ဢၼ်ၸမ်တီႈလႂ် ၵႂႃႇတီႈၼၼ်ႈၵွၼ်ႇၼႃႇ ႁႂ်ႈဢွၵ်ႇလႆႈဝႆးတီႈသုတ်း ယႃႇပေပႂ်ႉ တပ်ႉသိုၵ်းဢမေႇရိၵၢၼ်ႇ လႆႈၶဝ်ႈမႃးၸွႆႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈဢမေႇရိၵၢၼ်ႇၼႆႉ တူဝ်ႇၼႄႇထရမ်ႉၼႆႉ ႁၢင်ႈႁႅၼ်းဝႆႉၵူႈၽၢႆႇၼေႃႈ။ ၵမ်းၼႆႉၵေႃႈ ႁိူဝ်းလမ်ၼမ်ႉၼေႃႈ ႁိူဝ်းလမ်ၼမ်ႉ မၼ်းတေမႃးမွၵ်ႈသွင်လမ်းဢေႃႈၵေႃႈၼေႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းဝႆႉ။ ၵမ်းၼႆႉ ၶိူင်ႈမိၼ်တိုၵ်းဝႃႈသင်သေ မၼ်းယူႇဝႆႉၼိူဝ်ႁိူဝ်းမူတ်းယဝ်ႉၶႃႈလူးၼေႃႈ။ ဢၼ်ၼၼ်ႉ မၼ်းႁၢင်ႈႁႅၼ်းဝႆႉ။ ဢၼ်ၼႆႉ လွၵ်ႇမႃးၼႆႉ ၶၢဝ်းတၢင်းမွၵ်ႈ 3 လိူၼ်ၼေႃႈ ႁဝ်းဝႃႈမွၵ်ႈ 3 လိူၼ် ဢၼ်မၼ်းလွၵ်ႇဝႆႉတိၵ်းတိၵ်းလႄႈ ဢၼ်ႁၢင်ႈႁႅၼ်းဝၢင်းၽႅၼ်ၼႆႉ မွၵ်ႈ 7-8 လိူၼ်ၶႃႈ ဢၼ်မၼ်းႁၢင်ႈႁႅၼ်းတင်းမူတ်းၶႃႈၼေႃႈ။ ၵမ်းၼႆႉ ႁဵတ်းၼၼ်သေလႄႈၼႆႉ ပေႃးဝႃႈမၼ်း ၽႂ်ၵေႃႈဢမ်ႇထၢင်ႇဝႃႈ တူဝ်ႇၼႄႇထရမ်ႉၼႆႉ တေသင်ႇတႄႉၶႃႈၼေႃႈ။ ၵမ်းၼႆႉ ပေႃးဝႃႈမၼ်းသင်ႇပုပ်ႉၼႆ ၶိူင်ႈမိၼ်ၼႆႉ 150 လမ်းၼႆႉ မိၼ်မႃးဢမ်ႇႁူႉတၢင်းမႃးၶႃႈၼႃႇ။ ၵေႃႈမႃးၺွပ်းဢဝ်ၵႂႃႇႁႂ်ႈၼႃႇ။